ครับ ก็ตอนนี้ก็เวลาเที่ยง ได้เวลาฤกษ์งามยามดี ที่เราจะได้ทำพิธีในการถวายต้นสลาก ครับ ก็ตอนนี้ขอกราบนิมนต์ครูบาอาจารย์ พระเถรานุเถระ พระภิกษุสามเณรที่ทางวัดศรีดอนแก้ว ได้กราบอาราธนามาฮับไทยทาน มาฮับตานต้นสลากพัดของวัดศรีดอนแก้วในปีนี้ ขอกราบนิมนต์เลยนะครับ ที่บนพระวิหาร เดี๋ยวสักครั้งเราก็จะได้เริ่มพิธีละ ตอนนี้จ้างฟ้อนปิดท้ายสุดด้วยคณะศรัทธากลุ่มแม่บ้านของวัดศรีดอนแก้วนะครับ ก็แหมเหลือแหมชุด ตอนนี้ก็กำลังก้านกก้าโต แสดงโดยพี่น้องไทยใหญ่ คณะศรัทธาวัดศรีดอนแก้ว ครับ ตอนนี้ขอกราบนิมนต์ครูบาอาจารย์นะครับ ส่วนคณะศรัทธาญาติโยมเฮาที่อยากจะขึ้นบนวิหารก็ขอเจริญพรเนอะ เดี๋ยวเอาขึ้นไปฮับปอนฮับศีลกันบนวิหารตวย แล้วก็เจ้าภาพแต่ละต้น เจ้าภาพต้นสลากต่างๆ ก็ท่านก็นั่งประจำต้นของท่านได้เลยนะครับ หรือว่าขี้เกียจเดินขึ้นบนวิหาร เดี๋ยวก็จะเดินขึ้นเดินลง ก็ประจำตามเบอร์ตามต้นของท่านไว้ได้เลย บ่ว่าจะเป็นต้นโจ้ ต้นสลาก ตั้งแต่เบอร์ 1 จนถึงเบอร์ที่ 100 นะครับ ขอให้ท่านประจำตามต้นของท่าน แล้วก็คณะกรรมการที่เป็นเจ้าหน้าที่ดูแล ขอให้ท่านประจำตามที่ศาลาเลยเนอะ ก็เดี๋ยวสักกำ เดี๋ยวเฮาก็จะได้เริ่มพิธีทางศาสนาละ ก็ญาติโยมเฮา ป้อศีลแม่ศีลเฮาก็เจริญพรบนวิหารได้เลยนะครับ เดี๋ยวสักกำ เดี๋ยวเฮาก็จะได้เริ่มพิธีละ หนึ่ง สอง สาม ฮัลโหล မႂ်ႇသုင်ၶႃႈ မႂ်ႇသုင်ၶႃႈ ၵူႈၵေႃႉၶႃႈၼေႃႈ မႂ်ႇသုင်ၶႃႈ สวัสดีครับ ทุกท่านนะครับผม ขอประกาศว่า หมู่ซุมပီႈၼွင်ႉတႆးႁဝ်းၶဝ် ၵူႈၵေႃႉၶႃႈၼေႃႈ เตรียมၵႆ เตรียมၸမ် မႃးပၼ်ဢဵၼ်ပၼ်ႁႅင်းယိၼ်းၶႃႈၼေႃႈ။ ႁဝ်းၶႃႈၵေႃႈ ယွၼ်းသဵင်ၼႃႇ မႃးၵႃႈၵိၼ်ၵႃႈလူႇ ၼင်ႇႁိုဝ် ပေႃႈမႄႈပီႈၼွင်ႉတင်းမူတ်း တိင်ႇထုင်းႁဝ်း တဵမ်ႁၢႆၼႆၶႃႈၼေႃႈ။ ႁဝ်းၶႃႈၵေႃႈ ၸွႆႈၵၼ်လူလႄး ၸွႆႈၵၼ်ႁၵ်ႉသႃ ပရၽေႇၼီႇၶွင်ႁဝ်းၼႆၼေႃႈ။ ၶႃႈဝႃႈ ၽႂ်ၶႂ်ႈမီးၸေႇတၼႃႇ ၽိူၵ်ႇၸိုၼ်ႈၶၢဝ်သႂ် မႃးၶျႃႉၼူၵ်ႉၶျႃႉတူဝ်ၼႆၵေႃႈ ယိၼ်းလီယိၼ်းၸူမ်းၸွမ်းၼႆၶႃႈ။ ဢၼ်ၼႆႉ ထႃႈဝႃႈႁဝ်းလႆႈၶျႃႉလႆႈသၢင်ႈ ဝၼ်းၼႃႈဝၼ်းတႃ ႁဝ်းၵေႃႈတေလႆႈယူႇလီမီးသုၵ်း ၼႆၵႃႉမႃးၽၢႆႇၶိုၼ်ႈၼႆၼေႃႈ။ ဢၼ်ၼႆႉပဵၼ်သၽေႃး ပေႃႈမႄႈပီႈၼွင်ႉႁဝ်း ၵူႈၵေႃႉၵူႈၵူၼ်းၶႃႈ။ ပေႃးဝႃႈမိူဝ်ႈၼႆႉ မၼ်းပဵၼ်ဝၼ်းလီ ဝၼ်းယႂ်ႇ ဝၼ်းလူင် ဝၼ်းႁူဝ် ဝၼ်းႁၢင်ႈ ဝၼ်းသီႇလသတၢင်း ၸင်ႇဝႃႈ ႁဝ်းႁႃး ပေႃႈမႄႈပီႈၼွင်ႉႁဝ်းၶဝ် လႆႈမႃးထူပ်း လႆႈမႃးႁၼ်ၵၼ်ၼေႃႈ ယိမ်ႉယႅမ်ႉၵႅမ်ႇသႂ်တေႃႇၵၼ်ၼႆၵေႃႈ ႁဝ်းၶႃႈၵေႃႈ ယိၼ်းလီယိၼ်းၸူမ်း မႃးၸွႆႈပၼ်ဢဵၼ်ပၼ်ႁႅင်းၼႆၼေႃႈ။ ႁဝ်းၶႃႈ ၶျႃႉၼူၵ်ႉၶျႃႉတူဝ်းၼႆၵေႃႈ ဝၼ်းၼႃႈဝၼ်းတႃမႃး မၼ်းတေတၢၼ်ႇထူဝ်းထူဝ်းတွၵ်ႇၼႆၼေႃႈ။ ႁဝ်းၶႃႈ ၵႃႉဢွင်ႇၶၢႆမၢၼ် ႁႂ်ႈၸရိူၼ်းၵဝ်ႈၼႃႈ ထုၵ်ႇထၢၼ်ႈထုၵ်ႇၵူၼ်းၼႆၼေႃႈၶႃႈ။ ဢၼ်ၼႆႉ မႃးၸွႆႈပၼ်ဢဵၼ်ပၼ်ႁႅင်းၼေႃႈ။ ပေႃႈမႄႈပီႈၼွင်ႉၶဝ် တႅမ်ႈတီႈၵႆတီႈၸမ် တီႈပႃႈႁွင်ႇၼွင်ႉပႃႈၸၢၼ်းၼႆၼေႃႈ။ ၵူၼ်းလႂ် 10 ဝၢတ်ႇ 20 ဝၢတ်ႇၵေႃႈ ယိၼ်းလီယိၼ်းၸူမ်းၸွမ်းၶႃႈၼေႃႈ။ မႃးပၼ်ဢဵၼ်ပၼ်ႁႅင်း ယႂ်ႇယႂ်ႇၼမ်ၼမ်ၼေႃႈ။ ၶေႃဝႃႈ ပေႃႈမႄႈပီႈၼွင်ႉႁဝ်းၼေႃႈ ယိင်းၼွင်ႉၸၢႆးႁဝ်း ပေႃႈထဝ်ႈမႄႈၵႄႇ 370000 ပေႃႈထဝ်ႈ ပေႃႈသိၼ်မႄႈသိၼ်ႁဝ်း သဵင်ႈဝႃႈၼေႃႈ မႃးၸွႆႈပၼ်ဢဵၼ်ပၼ်ႁႅင်း ယႂ်ႇယႂ်ႇၼမ်ၼမ် သဵင်ႈၵမ်းၶႃႈ။ မႃးၶႃႈ မႃးၶႃႈ မႃးၸွႆႈပၼ်ဢဵၼ်ပၼ်ႁႅင်းၶႃႈၼေႃႈ။ မႃးၸွႆႈပေႃႇၸွႆႈလူး ၸွႆႈပၼ်ဢဵၼ်ပၼ်ႁႅင်း ၼင်ႇႁိုဝ်ဝႃႈ ပေႃႈမႄႈပီႈၼွင်ႉၼေႃႈ ပီႈၼွင်ႉလွႆ ႁိုဝ်ဝႃႈ ပီႈၼွင်ႉမူႇၸေႊ ပီႈၼွင်ႉတႆး ပီႈၼွင်ႉမိူင်း ဢၼ်ၼႆႉ ႁဝ်းၶႃႈၵေႃႈ ပဵၼ်မူႇလဵဝ် ၸုမ်းလဵဝ်ၵၼ် ပဵၼ်ပီႈၼွင်ႉၵၼ် ထုၵ်ႇထၢၼ်ႈထုၵ်ႇၵူၼ်းၼေႃႈ။ ႁဝ်းၶႃႈၵေႃႈ ဢမ်ႇလိူၵ်ႈၸၢဝ်းၶိူဝ်း ဢမ်ႇဝႃႈၸၢဝ်းၶိူဝ်းၼႆႉ ၸၢဝ်းၶိူဝ်းၼႆႉၼေႃႈ ႁဝ်းၶႃႈၵေႃႈ ပဵၼ်လိူတ်ႈသီလဵဝ်ၵၼ် တွင်ႈလူဝ်ႇလႆႈၽွမ်ႉသဵင်ပဵင်းပၢၵ်ႇဢုပ်ႇဢူဝ်းၵၼ် ၸွႆႈၵၼ်ၼေႃႈ။ ၵူၼ်းလႂ်မႆႉ ၵူၼ်းလႂ်မိုဝ်း ငၢၼ်းၶွင်ႁဝ်းၵေႃႈ ႁႂ်ႈမၼ်းၵၢဝ်ႈၼႃႈၸရိူၼ်းပႆ။ ဢၼ်ၼႆႉပဵၼ်သၽေႃးႁဝ်း ပီႈၼွင်ႉတင်းမူတ်းတင်းသဵင်ႈၶႃႈ။ ဢၼ်ၼႆႉၼေႃႈ ပေႃးဝႃႈမႃးသလႅင်းၼူၵ်ႉၼႆႉၼေႃႈ ၶေႃဢၼုၺၢတ်ႈၼွႆႉၼေႃႈၶႃႈ။ ပေႃးဝႃႈမၼ်းတေၸႂ်ႉဝေးလႃးသၵ်း 20 ၼႃးထီး 30 ၼႃးထီးၼေႃႈ။ ဢၼ်ၼႆႉ ၶႃႈႁဝ်းၵေႃႈတေၶေႃဢၼုၺၢတ်ႈၼႃႇၶႃႈ။ ဢၼ်ၼႆႉ ၵူၼ်းၵႃႈၸွမ်းၵေႃႈ တေဢိတ်းၼွႆႉၼေႃႈ၊ ၵူၼ်းၶဝ်ႈၼူၵ်ႉၵေႃႈ တေဢိတ်းၼွႆႉၼႃႇၶႃႈ။ ဢူတ်းထူၼ်းဢဝ်ၼေႃႈ၊ ပေႃးဝႃႈမၼ်းၸူပ်း ပရၽေးၼီႇမၼ်း ယၢင်ႇၼႆ လၢႆးမၼ်းၵေႃႈ မၼ်းၵေႃႈတေၸူပ်းၵူၼ်းလဵဝ်ၵေႃႈၵၼ်ၼႃႇ။ ၸွႆႈပၼ်ဢဵၼ်ပၼ်ႁႅင်း ယႂ်ႇယႂ်ႇၼမ်ၼမ်ၼေႃႈ။ ဢၼ်ၼႆႉပဵၼ်ၼူၵ်ႉပဵၼ်တူဝ်း တူဝ်ငိုၼ်းတူဝ်ၶမ်း ၼူၵ်ႉငိုၼ်းၼူၵ်ႉၶမ်းၼေႃႈ။ ထႃႈဝႃႈႁဝ်းလႆႈလူႇလႆႈတၢၼ်းလႆႈၵေႃႈ မၼ်းတေပဵၼ်ဢၵျူဝ်းၽွၼ်းလီၶွင်ႁဝ်းႁႃး ပီႈၼွင်ႉတင်းမူတ်းတင်းသဵင်ႈၼေႃႈ။ ႁဝ်းၶႃႈၵေႃႈ ပေႃးပဵၼ်ငၢၼ်းၵိၼ် ငၢၼ်းတၢၼ်း ငၢၼ်းထမ်းပုၼ်းၼႆၵေႃႈ ႁဝ်းၵေႃႈတွင်ႈလူဝ်ႇလႆႈမႃးၶေႃမႃးၵွႆး မႃးၸွႆႈပၼ်ဢဵၼ်ပၼ်ႁႅင်းၼေႃႈ။ ၼင်ႇႁိုဝ်ဝႃႈ တေလႆႈယူႇလီမီးသုၵ်းၵၼ် ထုၵ်ႇထၢၼ်ႈထုၵ်ႇၵူၼ်းၼႃႇၶႃႈ။ ဢဝ်မူၼ်ႈမူၼ်ႈ ဢဝ်ၸေႃႇၸေႃႇၶႃႈၼေႃႈ။ ဢၼ်ၼႆႉမၼ်းပဵၼ်တွႆႇသုတ်းထၢႆႉမၼ်းၼေႃႈ။ ဢဝ်မူၼ်ႈမူၼ်ႈ ဢဝ်ၸေႃႇၸေႃႇဢိတ်းၶႃႈၼေႃႈ။ ဢၼ်ၼႆႉ ၽွမ်ၵေႃႈ တေၶေႃဢၼုၺၢတ်ႈတူၺ်းၼေႃႈ သၵ်းမၼ်းတေၸႂ်ႉပမၢၼ်းဝေးလႃးၼွႆႉၼႃႇၶႃႈ။ ထႃႈဝႃႈႁဝ်းလႆႈၶျႃႉၼူၵ်ႉၶျႃႉတူဝ်းၼႆၼေႃႈ မၼ်းတေတၢၼ်ႇၽူဝ်းတူဝ်းတူဝ်း ႁဝ်းၶေႃသိင်ႇလႂ်ၵေႃႈ မၼ်းတေလႆႈသိင်ႇၼၼ်ႉၼႆ။ ႁဝ်းၶေႃလႆႈငိုၼ်းလႆႈထွင်းၵေႃႈ တေလႆႈငိုၼ်းလႆႈထွင်း။ ဢၼ်ၼႆႉ ၵၢင်ၸႂ်ႁဝ်းတေယိူင်းဢၢၼ်းၸိူင်ႉႁိုဝ်ၼႆၵေႃႈ မၼ်းတေယၢင်ႇလဵဝ် ပထၼႃၶေႃၼႆၼေႃႈ။ ဢၼ်ၼႆႉ ႁဝ်းၵေႃႈ တွင်ႈလႆႈပွင်ႇၸႂ်ၶႃႈၼေႃႈ ၵၢၼ်ၵိၼ်ၵၢၼ်တၢၼ်းၶွင်ႁဝ်း။ တဝ်ႈၼူၵ်ႉၶဝ်ၵေႃႈ ႁိူဝ်ႉၼႃႇ ၵူၼ်းႁႆႇၵွင်မၼ်းၵေႃႈ ႁိူဝ်ႉၼႃႇၼေႃႈ ပေႃးတတ်း။ ၵူၼ်းၵႃႈၸွမ်းၼေႃႈ ၵူၼ်းၵႃႈၸွမ်း ယႃႇပေယူႇၸမ်ၼူၵ်ႉၼႃႇလႃႈ ၼႆၼေႃႈ မၼ်းဢမ်ႇသၢင်ႇႁၢင်ႈတဵၼ်ႈ ယူႇၵႆၵႆ ၵူၼ်းၵႃႈၸွမ်းၼေႃႈ ယႃႇပေယူႇၸမ်လႃႈလႃႈ ယူႇဢမ်ႇၵႆ ယူႇဢမ်ႇႁၢင်ႇႁၢင်ႇ။